ႁိူၺ်း လဵဝ်ႁႃပိၵ်ႉၵွၼ်ႇၼေႃႈ၊ လဵဝ်ဝၼ်းၼႃႈၵွႆႈၵိၼ်တူၺ်းၵၼ်မႂ်ႇၼေႃႈ။ ၸႃႉၾၢင်ႉပိၵ်ႉပႆၼႆ တလူႉပႆႁႃလုၵ်ႈႁႃမေး သလွတ်ႇၶိင်းဢႃႈ။ ႁႃး ႁူႉၸၵ်းၶိင်းတင်ႈတႄႇၼွႆႉၸူၼ်ယႂ်ႇ၊ ပႃႈလဵဝ်ၶိင်းပဵၼ်ၵူၼ်းတႃႇဢီႈၵႃႈ၊ ပႃႈလဵဝ်ဢႃႈ ၶိင်းပဵၼ်ၵူၼ်းၵူဝ်လုၵ်ႈၵူဝ်မေးပႆလႃႈၵႃႈ။ ဢမ်ႇၸႂ်ႈၸိူင်ႉၼၼ်၊ ယွၼ်ႉတႄႇၵွၼ်ႇၼႆႉႁႃးၼႆႉ မၼ်းမႃလႆႈလဵင်ႉမႃလႆႈလၢဝ်၊ မိူဝ်ႈလဵဝ်ၼႆႉႁႃးၼႆႉ ၵေႃႈၶႂ်ႈပဵၼ်ၵူၼ်းမႂ်ႇ၊ မိူဝ်ႈလဵဝ်ၼႆႉႁႃး ၵေႃႈၶႂ်ႈဢဝ်ၸႂ်လုၵ်ႈ ဢဝ်ၸႂ်မေးႁႃးၽွင်ႈၼေႃႈ။ လဵဝ်ႁႃပိၵ်ႉၵွၼ်ႇၼေႃႈ။ ႁႃးဝႃႈ ပႃႈၼွႆႉ မၼ်းဢမ်ႇၸႂ်ႈယၢင်ႇတႄႇၵွၼ်ႇၼၼ်ႉၼႃႇပႃႈ။ မၼ်းပဵၼ်ၸိူင်ႉၼႆ။ ႁႃးမႃးၵိၼ်လဝ်ႈၵေႃႈ မူႇၵိၼ်ၶဝ်ႈၼႆႉ ၵေႃႈယွၼ်ႉၸႂ်ၼီႈပၼ်ႁႃတီႈဝၢၼ်ႈ။ မီးဢီႈသင် မီးႁႃႉၵႃႈ။ ဢိူဝ်ႈ ယိင်းလႆႈယိၼ်ပိူၼ်ႈဢူႈၵၼ်ၵေႃႈ ဝႃႈၽႃႇယုယၵ်ႉ ၸႃႉၶဝ်ႈမႃးတၢင်းဝၢၼ်ႈႁဝ်းဢႃႈ။ ၸႂ်ႈႁႃႉၵႃႈ၊ ၽႃႇယုယၵ်ႉ ၸႃႉၶဝ်ႈမႃးဝၢၼ်ႈႁဝ်းတႄႉတႄႉၼႃႇပႃႈ။ ၵူႈတႄႉလႆႈႁၼ်ၵႃႈၼႂ်းလၶွၼ်းၼႃႇ၊ ပႃႈလဵဝ်ၼႆႉ လႆႈႁၼ်တႄႉတႄႉၼႃႇၵႃႈပႃႈဢိူၺ်း။ ဢၢႆႈသူမ်ဝၢင်း ယၢမ်းၼွႆႉႁဝ်းဝႃႈ ၵိၼ်ထႃႈၸႃႉ ဢမ်ႇၶႂ်ႈလႆႈၵိၼ်ပႃ။ ထဝ်ႈတႄႉတႄႉၵိၼ်။ ဢၢႆႈယႃႇမႃးၵႆႉၾူၼ်ၼႆႉ တႄႉဝႃႈ တူၵ်းမႃးဢီႈသင်ၵေႃႈ လမ်ႇပလိူဝ်ၵေႃႈဢမ်ႇႁူႉ။ ဢူဝ်း ၶိင်းၸႃႉပႆႇမႃးဢူႈလွင်ႈၾႃႉလွင်ႈၾူၼ်ဢီႈသင်မႃးလဵဝ်ၼႃႇ။ ႁဝ်းဝႃႈလိုမ်းပၼ်ႁႃၵူႈယၢင်ႇလီၵႂႃႇ။ ႁဝ်းမႃးၼင်ႈၵိၼ်လဝ်ႈတူၺ်းၵၼ် ႁႂ်ႈမၼ်းမူၼ်ႈၸႂ်လီၵႂႃႇ။ မႃး ၸူၼ် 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 ၸူၼ်။ ၵႅဝ်ႈ ဢီႈသင်ႁႃႉလႃႇ ၶဝ်ႈမႃးၵိၼ်။ ဢူဝ်ႈ ပႆတႄႉပႆဝႃႈ ပေႃးဢမ်ႇပိၵ်ႉဝၢၼ်ႈပိၵ်ႉၸွင်ႈ။ ယႃႇပေပၢၵ်ႇၼၵ်း ဢဝ်ၶဝ်ႈလႅင်းမႃးၵိၼ်လႅဝ်းလႅဝ်း။ ၵိၼ်လဝ်ႈမႃးလႄႈၵႃႈ။ ဢေႃႈ ႁၵ်ႉလႄႈ။ ၸိၼ်းမီးၼႆလႃႇ ၼႆႉၵေႃႈၼမ်ႉၽိၵ်ႉ ၸိၼ်းၵေႃႈဢမ်ႇမီး။ သႂ်ႇၽွင်ႈဢႃႈ သႂ်ႇၽွင်ႈၼႃႇၵႃႈၸိၼ်းၼႃႇ။ သတၢင်ႇဝႆႉ ဝႆႉယႃႇၸႂ်ယၢင်ႇဢိုၼ်ႇၽွင်ႈၵႃႈ။ တၢင်ႇဢႃႈ ႁိုဝ် တိုၵ်ႉမၼ်းမီးၼႆမူတ်း။ မဝ်တေဢဝ်ပႆၶဝ်ႈလၢင်ႉၶဝ်ႈသူင်ဢႃႈ မႅၼ်ႉၼေႃႈ။ ဢေႃႈ ၺႃးတုင်းဝၼ်းၼႆႉၵေႃႈ ၺႃးပႅတ်ႈဝၢၼ်ႈၼႆႉၵႃႈ။ ၸၢင်ႈပိူၼ်ႈလႆႈၽီလႆႈသၢင်ဢွၵ်ႇဝၢၼ်ႈၼႃႇ သူမဝ်ၵေႃႈႁၵ်ႉလႅၼ်ႈလဝ်ႈ။ ဢယင် ႁႃႉ မႂ်းဝႃႈဢယင်ၼႃႇ ႁႃႉ။ တိုၵ်ႉဝႃႈၼႃႇ ႁၵ်ႉၵိုတ်းဝႃႈ မႂ်းပဵၼ်ၽီပႃႉယဝ်ႉၼႃႇ မႂ်းၵေႃႈ။ ဢူဝ်ႈ ပဵၼ်ၽီပႃႉတီႈလႂ် ၶိင်းႁၵ်ႉလႅၼ်ႈလဝ်ႈၵႃႈ။ မႂ်းဢဝ်ယႂ်ႇၼႃႇ ႁႃႉ ႁႃႉ။ ပေႃႈ ပဵၼ်ယၢမ်းမႄႈ။ ဢဝ် ဢွၵ်ႇပႆ ဢၢႆႈၶီႈပႅၵ်ႉ ဢီႈပၼ်ႇဢိူၺ်း ပႆ။ ၵဝ် ၸီႉယၢင်ႇမႃးၶဝ်ႈပႆႁႃပေႃႈ တူဝ်ပဵၼ်လုၵ်ႈၵူႈၸၢႆးၼႃႇ။ ဝႃႈဢယင် တႄႉၵႄႈ ႁႃႉ ဝႃႈဢယင်။ ဢေႃႈ လဵဝ်ၼႆႉ ဢဝ်ပတႃးပႆႁၵ်ႉလႅၼ်ႈလဝ်ႈၵႃႈ။ ႁႃႉ ဝႃႈဢယင် ႁႃႉ။ ဢေႃႈ ၼႆႉၶႃႈ။ တၢႆၵေႃႈဝႃႈ ဢၢႆႈႁႃႉ။ ယၢမ်းၼႆႉ ယၢမ်းမႃးလႆႈမႃးလႅၼ်ႈၼႆႉ ၵေႃႈသၼုၵ်ႉသတဵၼ်ႇပေႃးၼႃႇ။ สวัสดีค่ะ ขณะนี้มีรายงานด่วนทางสภาพอากาศเข้ามาว่า พายุไซโคลนที่แยกตัวจากพายุไต้ฝุ่นที่พัดผ่านทางตอนเหนือของประเทศฟิลิปปินส์ จะเคลื่อนตัวมายังภาคเหนือของประเทศไทยในคืนวันพรุ่งนี้ การเกิดพายุในครั้งนี้ อาจมีสาเหตุมาจากภาวะโลกร้อน หรือมีการเคลื่อนตำแหน่งของดวงดาวต่างๆ จะเห็นได้ว่าพายุครั้งนี้มีความรุนแรงมาก เพราะฉะนั้น ขอให้ทุกท่านเตรียมพร้อมรับมือกับพายุที่กำลังจะมาค่ะ ၶဝ် လႄႈႁဝ်းတေလႆႈလႆႈၼႃႇ။ ႁူဝ်း မၼ်းၸႃႉပႆသူၼ်ၸႂ်ဢီႈသင် ႁဝ်းၼႆႉယင်းဢမ်ႇၸႂ်ႈလႆႈသၵ်းယၢင်ႇ။ ၼႆႉမၼ်း တၵ်းၶိုၼ်းၶႃႈၾၼ်ပႆႇလီ။ ၽၼ်ဝႃႈ ၽႃႇယုလၢႆႉတူၺ်းၵူၼ်းၶႃႈသူ။ ဢိူဝ်ႈ သူတွင်ႈပႆသတေႃႉၶေႃးႁႂ်ႈၼေႃႈ။ လဵဝ်ၵၢင်ဝၼ်းမၼ်းၸႂ်ႈတူၺ်းတႃႉၼႃႈ၊ တေၶႂ်ႈၵဵမ်းၶေႃးဝႆႉႁိုဝ်။ นอกจากนั้น กำแพงและหลังคายังต้องสร้างให้เข้มแข็ง เพราะลมพายุจะพัดแรงกว่าปกติ พายุไต้ฝุ่นความเร็วสูงที่ก่อตัวขึ้นทางตะวันออกของประเทศฟิลิปปินส์ เป็นเหตุให้เมื่อคืนที่ผ่านมาทางตอนเหนือของประเทศ ถูกพายุพัดกระหน่ำและเกิดน้ำท่วมฉับพลันค่ะ นอกจากนั้นยังมีพายุไซโคลนลูกเล็กแยกตัวออกมา และกำลังมุ่งหน้าไปที่ภาคเหนือของประเทศเวียดนามและประเทศลาวในวันนี้ คาดว่าภายในคืนนี้จะเคลื่อนตัวเข้ามายังภาคเหนือของประเทศไทย และตามมาด้วยพายุลูกใหญ่ในคืนวันพรุ่งนี้ค่ะ และต้องตัดแต่งต้นไม้ที่ใกล้บ้าน เพื่อว่ากิ่งไม้จะได้บ่ตก ฮัลโหล เกต ဝႃႈၸိူင်ႉၼႆလုၵ်ႈ။ မႄႈ ၼွင်ႉလႆႈယိၼ်းၽႃႇယုဝႃႈ မၼ်းၸႃႉၶဝ်ႈမႃးတီႈဝၢၼ်ႈႁဝ်းၼႃႇ။ ဢေႃႈ ၵေႃႈၼႃႇၵႃႈ မႄႈႁၼ်ၶၢဝ်ႇ ၼႃႈၵူဝ်ၶၼၢတ်ႇ။ ၽွမ်ႉတူဝ်ၵဝ်ႇၼႃႇလုၵ်ႈ။ လႄႈ ယူႇတၢင်းပုၼ်ႉပဵၼ်ၸိူင်ႉႁိုဝ်ၽွင်ႈ။ တၢင်းၽႄၵေႃႈ ဢမ်ႇပဵၼ်သင်မႄႈ၊ လႄႈ တၢင်းဝၢၼ်ႈႁဝ်းလူး ၼွင်ႉထႃႈၸႃႉပိၵ်ႉဝၢၼ်ႈၼႃႇ ပိူဝ်ႈၸႃႉၸွႆႈဢီႈသင်လႆႈၽွင်ႈ။ ၼွင်ႉပဵၼ်ႁူင်ႈတၢင်းဝၢၼ်ႈႁဝ်း။ ဢေႃႈ ၸႃႉမႃးၺႃးသင် ယူႇတၢင်းပုၼ်ႉၵေႃႈလီလႅဝ်း။ ႁိူဝ်ႉ မႅဝ်းႁႃႉၼႆႉ ၼႆႉႁႃပေႃႉယၢင်ႇၼႆႉ ၼႆႉသႂ်ႇႁူဝ်ၽီႁေႃၽီႁႅၼ်းလႄႈၵႃႈ။ มีคำเตือนจากกรมอุตุนิยมวิทยาว่า อาจมีสถานการณ์น้ำท่วมหรือดินถล่มในพื้นที่ภาคเหนือของประเทศไทย สำหรับพื้นที่ที่ได้รับความเสียหาย ยังไม่สามารถสรุปความเสียหายได้ในขณะนี้ ၼွင်ႉၵေႇ อย่างไรก็ตาม ၸဝ်ႈ ၸဝ်ႈမႄႈ ဢၼ်ဢဝ်တဝ်ႈဢီႈၵွၼ်ႇပေႃႈ လႄႈ လဵဝ်ဝႆႉၼွင်ႉၸႃႉထူဝ်းႁႃမႂ်ႇ။ ယႃႇပေလိုမ်းၼေႃႈ ထႃႈၼွင်ႉၸႃႉၵၢင်ၸွင်ႈၼႃႇ ပႆတီႈၵၢင်ၼႂ်းဝၢၼ်ႈၼေႃႈလုၵ်ႈ။ ชาวนาให้เตรียมพร้อมรับมือกับความเสียหายที่อาจจะเกิดขึ้นกับพืชผลทางการเกษตร ဢူဝ်ႈ ၼႃႈၵူဝ်ၶၼၢတ်ႇလႄႈဢႃႈ ၼႆႉၸႃႉလႆႈလီၼႆႉ။ ၼၼ်ႉၼႃႇ ၵေႃႈလွင်ႈၵိုတ်းၵိုတ်းတူၺ်းလႄႈဢႃႈ ဝႃႈပိူၼ်ႈၼႃႈၸႃႉပိၵ်ႉဝၢၼ်ႈ ပႆၸွႆႈပေႃႈမႄႈ တဵမ်တူဝ်ၵွၼ်ႇၽႃႇယုၸႃႉၶဝ်ႈဢႃႈ။ လႄႈ ၽူႈၸတ်းၵၢၼ် ၸႃႉယွမ်းႁႂ်ႈတူဝ်လႃႈပိၵ်ႉဝၢၼ်ႈၵႃႈ တူဝ်ၵမ်လင်မႃးထမ်းငၢၼ်းမႂ်ႇၼႃႇ။ ပိူၼ်ႈၵေႃႈဢမ်ႇႁူႉမိူၼ်ၵၼ်ၼႃႇ တႄႇပိူၼ်ႈဝႃႈ ပိူၼ်ႈထႃႈၸႃႉလွင်ႈၽေႃႈ လႄႈ ထႃႈပိူၼ်ႈသႃမၢတ်ႈၸႂ်ႉၶႂၢမ်းႁူႉ လႄႈၵေႃႈ ပရသူပ်းၵၢၼ် ၵဵဝ်ႇၵပ်းၵၢၼ်ၶျူၼ်ႇလပထၢၼ် လႄႈ မၼ်းသႃမၢတ်ႈၸႃႉၸွႆႈပေႃႈမႄႈပိူၼ်ႈလႆႈ ပိူၼ်ႈၵေႃႈတွင်ႈလိူၵ်ႈၶွပ်ႈၶူဝ်ပိူၼ်ႈၵွၼ်ႇၼႃႇ။ တူဝ်ၵိုတ်းထုၵ်ႇလႃႈ။ တႄႇၸႃႉလႆႈ ပိူၼ်ႈၵေႃႈဝၢင်းဝႃႈ မၼ်းၶူင်ၸႃႉဢမ်ႇၵရထူပ်းၵပ်းငၢၼ်းၼေႃႈ။ မႃး ပိူၼ်ႈၸႃႉၶေႃႁႂ်ႈၽြႃးၽူႈပဵၼ်ၸဝ်ႈၸွႆႈတူဝ်။ ဢူင်ႇၽြႃးၽူႈပဵၼ်ၸဝ်ႈ ၶေႃႁႂ်ႈသတိပၺ်ႇၺႃႇၵပ်းၵဵတ်ႇတူၺ်း။ ၵဵတ်ႇလႄႈၶွပ်ႈၶူဝ်ၶွင်ၵဵတ်ႇ တွင်ႈၵၢၼ်ၼႅဝ်းတၢင်းၵၢၼ်ၵႄႈပၼ်ႁႃ လႄႈၵေႃႈ သၼ်တိသုၵ်းၸၢၵ်ႇၽြႃးဢူင်ႇ။ ၶေႃၽြႃးဢူင်ႇလႆႈပရူတ်ႇမဵတ်ႉတႃႇမူႇၶဝ်တူၺ်း။ ပႆ လဵဝ်ႁဝ်းပႆႁႃၽူႈၸတ်းၵၢၼ်ၵၼ်၊ ပိူၼ်ႈၸႃႉမွၵ်ႇၽူႈၸတ်းၵၢၼ်ဝႃႈ ပိူၼ်ႈၸႃႉၺႃးၵၢၼ်တႅၼ်းတူဝ်ဢိူင်။ ဢူၺ်း ၶွပ်ႈၶုၼ်းၼၵ်းၼၵ်းၼေႃႈ တၢၼ်။ ပီႈထိပ်ႉ ပီႈထိပ်ႉ။ ผู้จัดการคะ จะเป็นไปได้ไหมคะ ถ้าดิฉันอยากจะขอลางานสัก 1 อาทิตย์ไปช่วยที่บ้านของดิฉันนะคะ ฮะ คุณล้อผมเล่นหรือเปล่า อาทิตย์หนึ่ง ช่วงนี้บริษัทของเรายุ่งมาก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  และอีกอย่าง ผมก็เพิ่งรับคุณเข้ามาทำงาน เมื่อต้นปีนี้เอง แค่อาทิตย์เดียวเองค่ะผู้จัดการ ดิฉันเต็มใจที่ทำงานชดเชยชั่วโมงที่ขาดไปของเกดเองค่ะ นี่คุณ ผมขอพูดตรงๆ นะ ว่ามันไม่คุ้มกันหรอก ผมไม่เห็นว่าคุณจะช่วยอะไรเขาได้เลย และอีกอย่าง คุณทำงานพัฒนาชุมชนนะ ไม่ใช่บรรเทาภัยพิบัติ เข้าใจ แต่ดิฉันเคยผ่านการอบรมเรื่องการเกษตรกรรมและการชลประทานมานะคะ มันก็อาจจะใช่ แต่คุณมีเวลาเตรียมตัวน้อยมาก แต่ถ้าดิฉันสามารถระดมชาวบ้านให้ช่วยกัน ดิฉันว่าเราน่าจะทำได้ค่ะ แล้วคุณตาล คุณจะทำงานแทนเขาจริงๆ หรือ ค่ะผู้จัดการ ผมให้คุณลาได้ 3 วัน หนึ่ง သွင် သၢမ်။ 3 วันเท่านั้น ขอบคุณมากค่ะ ผู้จัดการ ขอบคุณมากค่ะ แต่คุณต้องกลับมาทำงานภายในวันศุกร์นะ ၵမ်းၽၼ်ၼႆႉ မၼ်းၶမ်ယူႇၼႂ်းႁူဝ်ႁဝ်းၼႆႉ ၼွၵ်းၼွၵ်း။ ႁဝ်းၵေႃႈဢမ်ႇႁူႉဝႃႈ မၼ်းပႄႇဝႃႈဢသင် လႄႈႁဝ်းၸႂ်ယဵၼ်ၸိူင်ႉၼႆ။ ၽႃႇယုၼႂ်းၽၼ်ၼႆႉ မၼ်းၸႂ်ႈပဵၼ်လၢင်းဢမ်ႇလီ မႅၼ်ႈၵေႃႈလုင်း။ ထွင်း ฟังลุงนะ เรื่องพายุมันเป็นเรื่องธรรมชาติ เฮาบ่สามารถที่จะไปห้ามมันได้ ถ้าทองบ่สบายใจนะ คือทองไปตานขันข้าวหื้อเจ้ากรรมนายเวร แล้วบ่ต้องไปกึ๊ดหยังนักนะ ทิพย์ จะไปบอกนะ คิงยังชอบไอ้เบียร์อยู่อะ โอ๊ย บ่ใจ้หรอ อุ๊ย เบียร์บอกมึงอะ ตอย จะไปกึ๊ดเปิงหาไอ้เบียร์นัก ไอ้ต๋ามมีเปื้อนเจ้านัก เดี๋ยวหาจะแนะนำหื้อคิงฮู้จัก เอาก่อ ไอ้แดงก็หล่อดีนะ แล้วอ้ายแก่แก่ยังต่ำก่อ โอ๊ย บ่แก่หรอก อ้ายเปิ้นดูเป๋นคนใหญ่บ่ดาย ตี้สำคัญรวยตวยเน่อ เออ คิง วันนี้อะ ไปแอ่วตวยหากับไอ้ต๋ามก่อ เผื่อจะปาไอ้แดงไปนะ เผื่อไอ้ต๋ามกับไอ้แดงจะปาเฮาไปเตียวซื้อของไง แม็ก ႁဝ်းၶိင်ႇၶေႃႈဢွၼ်ႇပႃႈ။ ႁိုင်ၼွႆႉႁႃႉ ၵႃႈတီႈလႂ် ပႃႈၵဝ်ႉပႃႈ။ ပႃႈၵဝ်ႉၼႆႉၼႃႇ။ ဢူၺ်း ၵိၼ်ပီယႃႇသွင်ၶူတ်ႇ မၼ်းၵေႃႈယုပ်ႈယဝ်ႉၼႆႉ။ ၶိင်ႇၵဵင်ႇသမွၵ်ႈလႆႈပႃႈ။ ဢူၺ်း မႅဝ်း ယႃႇလေႃးၶဝ်ၼႃႈ။ ၵဝ်ႉႁႃႉ ဝႃႈၶိင်ႇဢႃႉ တႅင်ႇတူဝ်ပဵၼ်ၵႃႈထိူၺ်ႇ လီလႄႈမၼ်း။ ဢိူဝ်ႈ သႂ်ႇဝိၵ်ႉ သႂ်ႇၵပူင် ပႆႁူင်းႁဵၼ်းဢႃႉ ဢမ်ႇမီးၶႂ်ႁူႉလွၵ်ႇ။ ၸၢင်ႈတိူဝ်ႉ မုၼ်ၶိင်ႇၵႂႃႇဢူႈယၢင်ႇ မႃးဢူႈပႆတိူဝ်ႉ။ ตาน เปิ้นบอกว่าเปิ้นกึ๊ดผิดก่อตี้จะปิ๊กบ้านช่วงนี้ မီးသင်မႃးၵိုတ်းၸႂ်ဢၼ်လႃႇ။ ၵေႃႈပိူၼ်ႈယၢမ်ႈႁႂ်ႈၽူႈၸတ်းၵၢၼ်ဢမ်ႇပေႃးၸႂ် လႄႈၵေႃႈပေႃႈမႄႈပိူၼ်ႈ ႁႂ်ႈၸႂ်ဢမ်ႇမူၼ်ႈၸႂ် ႁႂ်ႈႁၼ်ပိူၼ်ႈปิ๊กပႆဝၢၼ်ႈ။ လႄႈပိူၼ်ႈၵေႃႈဢမ်ႇႁူႉဝႃႈ ထႃႈပိူၼ်ႈปิ๊กပႆဝၢၼ်ႈယဝ်ႉ ပိူၼ်ႈၸႃႉၸွႆႈဢသင်လႆႈၽွင်ႈ။ တႄႉထႃႈၸႂ်တူဝ်ၵိုတ်းဝႃႈ သိင်ႇတီႈတူဝ်ၺႃးၼၼ်ႉမၼ်းထုၵ်ႇ ပိူၼ်ႈၸိူဝ်ႉဝႃႈ ၽြႃးပဵၼ်ၸဝ်ႈဢႃႈ ၸႃႉၸွႆႈတူဝ်ၼႄႉၼွၼ်း။ ตาน တူဝ်ယိမ်ႉဢသင်ဢႃႈ။ ၵႅတ်ႇႁူႉၵေႃႈ 2-3 ပီတီႈၽၢၼ်ႇမႃးၼႆႉ တူဝ်မီးၶႂၢမ်းၸိူဝ်ႉၼႂ်းၽြႃးပဵၼ်ၸဝ်ႈၼၵ်းၶိုၼ်ႈၶၼၢတ်ႈလႄႈ။ ၵေႃႈပဵၼ်ၽွၼ်းၽြႃးပဵၼ်ၸဝ်ႈ တီႈပိၼ်ႇပႅင်ႇၸႂ်ပိူၼ်ႈ လႄႈၵေႃႈယွၼ်ႉတီႈပိူၼ်ႈမီးပိူၼ်ႈလီယၢင်ႇတူဝ်ၼႃႇၵႃႈ။ ပိူၼ်ႈဝႃႈ ၽူႈၸတ်းၵၢၼ်ၼႃႇ ၶဝ်ဢႃႈ ၸႃႉတွင်ႈၽုမ်းၸႂ်ၼႂ်းတူဝ်ၵႅတ်ႇၼႄႉၼႄႉလႄႈ တီႈႁၼ်ၵႅတ်ႇဢႃႈ မီးၶႂၢမ်းႁပ်ႉၽိတ်းၶျွပ်ႈ လႄႈၵေႃႈ သဵဝ်သလႃႉပိူဝ်ႈၶွပ်ႈၶူဝ်း ၼႆႉ ၵႅတ်ႇဢႃႈ တိတ်းသမ်ၼဵင်ႇပိူၼ်ႈပႆလႃႈၼႃႇ ရဝၢင်းၵပ်းဝၢၼ်ႈပႆဢႃႈ ၵူၼ်းတီႈဝၢၼ်ႈၸႃႉၽႅၵ်ႇႁူဝ်ၼေႃႈ။ ဢိူဝ်ႈ ၵေႃႈထႃႈၸႃႉမႅၼ်ႈၼေႃႈ။ เท่าที่ชาวเวียดนามได้ประสบมา ลักษณะการก่อตัวของพายุในครั้งนี้ กรมอุตุนิยมวิทยาเชื่อว่า ၼႆႉ ၸဝ်ႈပေႃႈ မၼ်းမီးတၢင်းလႂ်လႃႇၵႃႈ တီႈၸႃႉႁႂ်ႈၽီ တီႈမႃးႁူပ်ႉၵွၼ်ႇၸဝ်ႈပႆၵႆၵႆ။ ၼႆႉ ဢီႇၵႅဝ်ႈ ႁဝ်းၵေႃႈလွင်းမႃးလၢႆတိူဝ်ႉယဝ်ႉၼႃႇ။ ၵူဝ်ဝႃႈၽီတီႈပိူၼ်ႈမႃးၵွၼ်ႇမိုင်း ပိူၼ်ႈထႃႈၸႃႉၶႂ်ႈလႆႈမိုင်းပႆယူႇတူၺ်း ၵမ်းဢၼ်မိုင်းလွင်းပဵၼ်မႃးၶီႈပေႃႈ လွင်းပေႃႈ ၵူၸႃႉလွင်းထၢမ်ပိူၼ်ႈႁိုဝ်။ ဢိူဝ်ႈ မႃးဢဝ်ၼေႃႈ မႃးဢဝ်ၼေႃႈ ၸွႆႈၶႃႈၸဝ်ႈတူၺ်း လႆႈပိူၼ်ႈပႆၵႆၵႆၼေႃႈ။ ၵူၵေႃႈ ဢမ်ႇႁူႉဝႃႈ ၸႂ်ႈၺႃးၸႂ်လႂ်ယဝ်ႉၼႃႇ။ မိုင်းၸႂ်ႈၸိူၼ်းပိူၼ်ႈပႆၺႃးသင်၊ မိုင်းယင်းဢမ်ႇလဵင်ႉလူပိူၼ်ႈဝႆႉ၊ ပိူၼ်ႈၸႂ်ႈလႆႈၸွႆႈပူၵ်းပၵ်းႁၵ်ႉသႃမိုင်း ပိူဝ်ႈပႆၽႅဝ်ၶွပ်ႈၶူဝ်းၶွင်မိုင်း၊ မိုင်းၸႂ်ႈလႆႈမီးငိုၼ်းမီးတွင်း မီးၵိၼ်မီးၸႂ်ႉ။ တႄႉၵႃႈ ၵေႃႈပိူၼ်ႈပဵၼ်ၽီလူး၊ တႄႉၵေႃႈၵူဝ်ၵႃႈ။ ဢၢႆႈၼွႆႉ ၶိင်းဢမ်ႇၵူဝ်ၽႃႇယုၸၢင်ႉႁွင်ႉၵႃႈ။ ၽႂ်ၽွင်ႈၸႃႉဢမ်ႇၵူဝ်ပႃးႁွင်ႉ။ ဢၼ်ယင်းၸႃႉၵိူတ်ႇၶိုၼ်ႈၵပ်းႁႃၵပ်းၶွပ်ႈၶူဝ်ၼႃႇ ႁႃဝႃႈ ဢူင်းၽြႃးပဵၼ်ၸဝ်ႈ ၸႃႉၸွႆႈမူႇႁဝ်းၼႃႇ ႁႂ်ႈပူၼ်ႉၸၢၵ်ႇပၼ်ႁႃၵူႈယၢင်ႇ။ မီးၶွင်လီဢီႈသင်ဝႃႈ ႁႃၶေႃၽွင်ႈမႃးလႆႈၵႃႈ။ ဢူဝ်းႁူဝ်း ႁႃတႄႉၼႃႇ မီးဢူင်းၽြႃးပဵၼ်ၸဝ်ႈၼႃႇ ပိူၼ်ႈပဵၼ်ယိင်ႈၵႂႃႇၶွင်လီႁၼ် ပိူၼ်ႈပဵၼ်ၸဝ်ႈၸီးဝိတ်ႉၼႃႇ ပေႃႉၵဝ်ႈ ၵူႈသိင်ႇၵူႈယၢင်ႇၶွင်မူႇႁဝ်းၼႆႉ တီႈပိူၼ်ႈႁွင်ႉၵၼ်ဝႃႈ သိင်ႇသၵ်ႉသိတ်ႉႁႅင်ႇသႃႇၵူၼလူၵ်ႈၼႃႇ ၶိင်းၵိူၺ်းလႆႈငိၼ်းၵေႃႈ။ ၵိူၺ်း ၵိူၺ်း ၵိူၺ်း။ ၽြႃးၽူႈပဵၼ်ၸဝ်ႈ ပိူၼ်ႈယႂ်ႇၵႂႃႇလူမ်းၵႂႃႇၾူၼ် တီႈၸႃႉမႃးၼႆႉၵွၼ်ႇၼႃႇ၊ ပိူၼ်ႈၸွႆႈႁဝ်းလႆႈၼႃႇ။ ၶိင်းယင်းမႃးလွင်ႈၶေႃႁႂ်ႈပိူၼ်ႈၸွႆႈၶိင်းၽေႃႈ။ ဢဝ်ဢီးၵွၼ်ႇပေႃႈ၊ လဵဝ်ႁဝ်းမူလူင်းၵွၼ်ႇပေႃႈ၊ လႄႈႁဝ်းပိၵ်ႉပႆထိုင်ဝၢၼ်ႈ လႄႈႁဝ်းၵွႆႈဢုပ်ႇၵၼ်တေႃႇၼႃႇ ၼေႃႈ။ ပိၵ်ႉမႃးၼႆႉယင်း ပေႃးထိုင်ဝႃႈ ဝၢၼ်ႈႁဝ်းမၼ်းဢမ်ႇပွတ်ႇၽႆး ယႃႇမႃးလိူင်ႈတႄႉဝႃႈ။ မႄႈ မႄႈၸႃႉႁႂ်ႈၼွင်ႉယူႇတၢင်းပုၼ်ႉ လႄႈလႃႈပေႃႈလႃႈမႄႈ လႄႈၵေႃႈၼွင်ႉပဵၼ်ဢၼ်တရၢႆးယူႇတၢင်းၽႄလႆႈယၢင်ႇလႂ်။ ဢူဝ်ႈ ပႃႇလဵဝ်ၼႆႉ ၵၢႆပဵၼ်ၵူၼ်းယၢင်ႇဢီႈလႃႈၵႃႈၵဵတ်ႇ ဝႃႈၵူၼ်းဢိုၼ်ႇလႄႈတူဝ်ၵဝ်ႇ။ မႄႈ မႃးလဵဝ်ၼႆႉ ၼွင်ႉပႆႇၸႂ်ႈယၢင်ႇတႄႇၵွၼ်ႇလႅဝ်ႉ ဢယၢင်ႇလၢႆယၢင်ႇမၼ်းၵေႃႈပဵၼ်ႇ။ လႄႈမႄႈလေႃႇ ပဵၼ်ၸိူင်ႉၼႆၽွင်ႈ သပၢႆးလီၵေႃႈ။ သပၢႆးၽွင်ႈ ဢမ်ႇသပၢႆးၽွင်ႈ။ မႄႈ လွင်ႈၽီသၢင်ႁႂ်ႈမၼ်းယင်းမႃးၵူၼ်ၸႂ်မႄႈယူႇမႅၼ်ႈၵေႃႈ။ မႄႈ မႄႈဢမ်ႇထၢင်ႇၵူဝ်။ မႄႈႁူႉၵေႃႈ ဝႃႈဢူင်းၽြႃးၽူႈပဵၼ်ၸဝ်ႈယူႇၵပ်းႁဝ်း ပိူၼ်ႈၸႃႉၸွႆႈပူၵ်းပွင်ႁဝ်း ၸၢၵ်ႇမူႇၽီသၢင်တင်းမူတ်း။ ၼႂ်းၼၢမ်းၶွင်ၽြႃးယေႇသု ၽီသၢင်တူၼ်လႂ်တီႈမႃးၵူၼ်မႄႈယူႇ ဢွၵ်ႇပႆမႃးလဵဝ်ၼႆႉ။ ဢူဝ်ႈ မၼ်းထႃႈၸႃႉပႆလႃႈ။ ၼွင်ႉၺႃးယၢင်ႇလႂ်ဢႃႈ။ တီႈတႄႉလီဝႃႈ။ ထႃႈတူဝ်ၼွင်ႉၵူၼ်းလဵဝ် ၼွင်ႉၵေႃႈၺႃးဢမ်ႇလႆႈ။ တႄႇဝႃႈ ဢူင်းၽြႃးၽူႈပဵၼ်ၸဝ်ႈ ပိူၼ်ႈယူႇၵပ်းၵူႈၵူၼ်း တီႈၸိူဝ်ႉလႄႈၼပ်ႉထိုဝ်ပိူၼ်ႈ။ ဢၼ်မႄႈၵေႃႈ ထႃႈတူၵ်းၸႂ်လႃႈၼေႃႈ။ ၼွင်ႉယႃႇမႃးတီႈတႄႉလီဝႃႈ ဢူဝ်ႈ မႄႈလူင်ႈဢူၵ်းလူင်ႈၸႂ်။ ၼွင်ႉၵေႃႈမိူၼ်ၵၼ်။ ဝေလႃးတီႈၼွင်ႉပဵၼ်တုၵ်ႉ ႁိုဝ်ဝႃႈၼွင်ႉပႆႇသပၢႆးၸႂ် ၼွင်ႉၸၵ်းၶေႃသၼ်တိသုၵ်းၸၢၵ်ႇပိူၼ်ႈ။ ၼွင်ႉၸၵ်းလဝ်ႈႁႂ်ႈမႄႈၾင်ႁႂ်ႈမိူဝ်ႈလူၼ်ႉ။ တႄႇပႃႈလဵဝ် ၼွင်ႉၶေႃတဵဝ်းပႆၽွမ်ႉမူႇဝၢၼ်ႈႁဝ်းၵမ်း။ ၼွင်ႉၶႂ်ႈႁႂ်ႈၶွပ်ႈၶူဝ်းႁဝ်း လႄႈၵေႃႈမူႇဝၢၼ်ႈၶွင်ႁဝ်း တဵမ်တူဝ်ၵွၼ်ႇတီႈၽႃႇယုၸၵ်းမႃး။ ပႆတိူဝ်ႉ ပႆတိူဝ်ႉ လႄႈႁၢႆၸႂ်ပီႈမႃးၼေႃႈ။ ၸဝ်ႈ။ ပေႃႈ မၼ်းပဵၼ်ဢသင်ပႃႈ။ ပဵၼ်သင်လုၵ်ႈ။ တၵ်းၶိုၼ်းၼႃႇ ၾၼ်ပႃးလီဝႆႉ။ ၶႃႈၾၼ်မၼ်းၶမ်ယူႇၼႂ်းႁူဝ်ၼႆႉ။ ၶႃႈၾၼ်ဝႃႈပဵၼ်မိူဝ်ႈၶိုၼ်း မိုတ်ႈတိုၵ်း ပဵၼ်ၾူၼ်ပဵၼ်လူမ်း ငဝ်းလမ်လမ်ဢႃႈ လႆႈတိုၵ်းၵူၼ်းႁႃႉ ပႃႈဝႃႈယင်း ႁႃႉၵေႃႈပႃႈဝႃႈ မၼ်းပဵၼ်ၵူၼ်းလူင်မႅင်းဢသင် ႁႃႉလူၼ်ႉပေႃးပႃႇတၼ်းၼႃႇ ၸၵ်းၶႅင်ႇႁႃႉလူင်းလိၼ်မူတ်း။ ဢူဝ်ႈ ၾၼ်မႃးလီၶၼၢတ်ႈတႄႉ။ ၶိင်းႁူႉၵေႃႈ ဝႃႈမၼ်းပႄႇဝႃႈဢသင် ႁႃႉဝႃႈလူမ်းလူင် ပလၢင်ႇပဵၼ်လၢင်ႇႁိုဝ်ႁႃႉ မီးဢၼ်ပဵၼ်ပႆလႄႈၵေႃႈ။ ႁႃႉၵေႃႈဢမ်ႇႁူႉၼႃႇ မၼ်းယင်းႁႃႉၵိုတ်းထိုင်ၼိထၢၼ်းလိူင်ႈသိူဝ်ၼႆႉ ၶိင်းၵိူၺ်းလႆႈငိၼ်းၵေႃႈ။ လိူင်ႈသိူဝ်ဢသင်ၵႃႈ။ ပႃး တဵဝ်းမႃးတၢင်းၽႄႈ လႄႈႁႃႉၸၼ်လဝ်ႈႁႂ်ႈၶိင်းၾင်။ ၼႂ်းပႃႇဢုၵ်ႉၼႃႇ မီးပေႃႈၸၢႆးၵူၼ်းၼိုင်ႈၼႃႇ မၼ်းလူၼ်ႉၼီသေၼႃႇ မၼ်းလူၼ်ႉယၢင်ႇၼႆ မၼ်းၵေႃႈတိုၼ်းပႃႇတၼ်းသေ ပေႃးသေလူၼ်ႉဝူၺ်းၵႂႃႇၶဝ်ထႅင်ႈၼႃႇ။ ၶဝ်ၵေႃႈလႄႈ ပႃးသႂ်ႇၶဵဝ်သဵၼ်ႈၼိုင်ႈ ၶဝ်ၵေႃႈပဵၼ်ၶဵဝ်ၼႃႇ လူတ်ႉၼီသေပႆၼႃႇ ၶဝ်ၵေႃႈၼိုၵ်ႉဝႃႈမၼ်းၸၵ်းပူၼ်ႉလႄႈၼႃႇ။ ဢူဝ်ႈ လဵဝ်ၽူႈတင်းလုမ်ႈ ပႃးၸေႃးရၶႄႇႁႅမ်လႃႈ။ ဢူဝ်ႈ ၶဝ်ၵေႃႈၵမ်ၶဵဝ်မၼ်းတိုၼ်းၼႃႇ ယွၼ်ႉၶဝ်ၵူဝ်တၢႆၼႃႇ ၶဝ်ၵေႃႈလိူမ်ႈမူတ်းႁႅင်း။ မီးၼူသွင်တူဝ် တႆႈၶဵဝ်မႃးႁႅမ်လႃႈ တူဝ်ၼိုင်ႈသီၶၢဝ် တူဝ်ၼိုင်ႈသီလမ် မၼ်းၵေႃႈငႅၼ်းၶဵဝ် ၵေႃႈဢဵတ်းလႆႈၼူ ၼူၵေႃႈတိုၼ်းပႆႇပႆ မၼ်းၵေႃႈငႅၼ်းၶဵဝ်ယူႇႁႃႉၼူၼႃႇ။ ၶဝ်ယင်းယၢင်ႇလႆႈသၵ်းယၢင်ႇဢႃႈ လႄႈၵေႃႈၵမ်ၶဵဝ်မၼ်းတိုၼ်း ပေႃးမိူၼ်ၶဵဝ်ၵေႃႈပုတ်း ၶဝ်ၵေႃႈတူၵ်းလူင်းပႆ။ ႁႃႉဝႃႈ လွင်ႈၼႆႉ ႁႃႉ ထၢင်ႇတေၶိူၺ်းလႆႈယိၼ်းလႃႈ တႄႇမၼ်းပႄႇဝႃႈၸိူင်ႉၼႆ ႁႃႉပႆႇႁူႉ။ ၵေႃႈသိူဝ်ၼႆႉၼႃႇ မၼ်းပဵၼ်ၵၢမ်ႇဝဵၼ်းၼႃႇ တႄႇၵူၼ်းႁဝ်းၼီၵၢမ်ႇဝဵၼ်းတိုၼ်းပႆႇပူၼ်ႉၼႃႇ။ ၶဵဝ်မႆႉၵေႃႈ ပဵၵ်ႉမိူၼ်ၸီးဝိတ်ႉ၊ ၼူသွင်တူဝ်ၵေႃႈ မိူၼ်ပဵၼ်ဝေးလႃး၊ ၼူသီၶၢဝ်ပဵၼ်မႄႈဝၼ်း၊ ၼူသီလမ်ပဵၼ်မႄႈၶိုၼ်း။ ၸူၼ်ႁဝ်းတၢႆပႆ လႄႈၵေႃႈ ပႆတူၵ်းတီႈပၢၵ်ႇၸၶႄႇ ၵေႃႈပႄႇဝႃႈ ၵူၼ်းႁဝ်းမိူဝ်ႈတၢႆပႆလႅဝ် ၸႃႉတူၼ်တတ်းသိၼ်တၢမ်းၵၢမ်ႇဝဵၼ်းတီႈလႆႈၺႃးဝႆႉ။ ၸီးဝိတ်ႉၵူၼ်းႁဝ်းၼႆႉ မၼ်းၼီၵၢမ်ႇၼီဝဵၼ်း တိုၼ်းပႆႇပူၼ်ႉတႄႉတႄႉ။ ပလၢင်ႇႁႃႉ တေတၢႆယွၼ်ႉၵပ်းၽႃႇယုၵမ်ႈၼႆႉလႄႈၵႃႈ ပႃႈၼွႆႉ။ ထွင်ႇ မႃးလီၵိုတ်းယၢင်ႇဢၼ်ၵႃႈ။ မၼ်းလီလႄႈၼႃႇ တီႈၶိင်းၶဝ်ႈၸႂ်ၸီးဝိတ်ႉတႄႉတႄႉၼႃႇ ၶွင်ၵူၼ်းႁဝ်းၼႃႇ။ ၶိင်းမႃးၵွၼ်ႇတီႈၼမ်ႉပိင်းၸႃႉႁႅင်ႈၼႃႇ ၶိူၺ်းလႆႈငိၼ်းၵေႃႈ ၵမ်းတီႈဝႃႈ ၵႂႃႇၸႃႉႁူးၶိင်း ၼမ်ႉပိင်းပေႃးႁႅင်ႈၼႃႇ။ ထႃႈၶိင်းႁူႉဝႃႈ ၶိင်းၼီၵၢမ်ႇၼီဝဵၼ်းပႆႇပူၼ်ႉၼႃႇ ၶိင်းႁႂ်ႈၽြႃးယေႇသုၸွႆႈၵႃႈ။ ၽြႃးယေႇသု ပိူၼ်ႈပဵၼ်ၽႂ်ၵႃႈ။ ပိူၼ်ႈပဵၼ်ၽြႃးၽူႈပဵၼ်ၸဝ်ႈ တီႈၵိူတ်ႇမႃးပဵၼ်မၼုတ်ႉ ၵိူတ်ႇမႃးၼႂ်းလူၵ်ႈၼႆႉ။ ၵူၼ်းႁဝ်း ႁွင်ႉၸိုဝ်ႈပိူၼ်ႈဝႃႈ ၽြႃးယေႇသု။ ပိူၼ်ႈမႃးပိူဝ်ႈၸႂ်ၵၢမ်ႇၸႂ်ဝဵၼ်းႁႂ်ႈမူႇႁဝ်း။